ဢၢႆႈမွၼ်း ဢၢႆႈမွၼ်း ၵႂႃႇမႃးၼႄႈ။ ဢၢႆႈမွၼ်းဢႃႈ။ ဢိူဝ်ႈ ယိၼ်းဢဝ်ဝႃႈ။ ယဝ်ႉ သူၼမ်ႉ။ ၼၼ်ႉၼႆႉပႃႈ။ မၼ်းတေႁဵတ်းၼႃႇ။ ၸၢင်ႈႁဵတ်း ၵႂႃႇၶၢႆၵႄႈၼႃႇ မႂ်းၵေႃႈလႃႈလီႈထၢမ်ၼေႃႈ။ ၵႂႃႇၶၢႆ တႃႇသေ မႂ်းတိုၵ်ႉမႃးထၢမ်။ ဢႃႈ တေၶၢႆၵႃႈႁိုဝ်ဢေႈ။ ႁၢႆလႆႈမႃး 50,000 ၼႃႇ။ မႂ်းတူၺ်းတူၺ်း ၶၢႆလႃႈ။ ႁၢႆလႆႈမႃးမွၵ်ႈ 50,000 ၼႃႇ။ ဢိူဝ်ႈ ယိၼ်းဝႃႈ ႁဝ်းတေလၢႆႈၶူဝ်းၵမ်း။ မႂ်းတေၵႂႃႇလၢႆႈႁႅင်းလႃႇ ၶၢႆပၢၼ်ၼႆႉၵူၺ်း ၵႂႃႇၵၼ်ၼႆၵူၺ်း မႂ်းတေၵႂႃႇလၢႆႈထႅင်ႈႁႅင်း မၼ်းၼႆၵူၺ်း ၵႂႃႇၼႃႈမႂ်းၼၼ်ႉ။ ဢႃႈ ၸၢင်ႈဝႃႈၼၼ် ႁဝ်းႁဵတ်းၵၢၼ်ႁိုဝ်မႃးတင်းဝၼ်း ႁိုဝ်လႆႈၶႂ်ႈယွႆႈမူတ်းယဝ်ႉၼႃႇ ႁူဝ်ၵေႃႈယုင်ႈယုင်ႈႁႄႉ။ မႂ်းတေၵႂႃႇႁႃၽူဝ်မႂ်ႇမႃးယဝ်ႉ မီးၽႂ်ဢဝ်မႃးလေႃႇ။ လႆႈယိင်းႁၢင်ႈၸိူင်ႉမၼ်းၼႃႇ ၼႅတ်ႈၵႂႃႇၼႅတ်ႈမႃး သူမႃးပၼ်လဝ်ႈၵႂႃႇ။ ပႃၼႆႉ ၵႃႈႁိုဝ်ၼႆၼေႃႈ။ ဢၼ်ၼႆႉ တူဝ် 10,000 ၶႃႈၼႄႇ။ ဢေႃႈ ၵႃႈၵႄႈလႃႇ ဢဝ်လႆႈသိုဝ်ႉသၢမ်တူဝ်ၼႆႉ ၸၢင်ႈၶျေႃႉ။ ၸၢင်ႈၶျေႃႉၶႃႈ မၼ်းႁႃယၢပ်ႇဝႆႉဢေႃႈ။ ပဵၵ်ႉၵႃႈလႃႇ။ ဢိူဝ်ႈ ဢဝ်တူဝ်ငႆႈ ပႃးၼႆႉၵေႃႈ။ ပႃၸိူင်ႉႁိုဝ်လၢႆမႃးၼေႃႈ။ ဢေႃႈ မီးပႃလုၵ်း။ ၶၢႆၸိူင်ႉႁိုဝ်။ ၶၢႆတူဝ် 10,000 ၶႃႈဢႃႈ။ ယွမ်းဢိတ်းလႆႈႁႃႉ။ ယွမ်းလႆႈၶႃႈ။ ၵႃႈဝႆႉၼေႃႈ။ ဢေႃႈ။